သႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈ 2568 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1386 ၶု၊ ပီၶရိတ်ႉ ဝၼ်းထီႉ 5 လိူၼ် 3 ပီ 2025၊ လိူၼ် 4 ၶိုၼ်ႈမႃး ဝႃႈလႆႈယူႇ 7 ၶမ်ႈ တၢင်ႇၼႂ်ၸဝ်ႉ ၶၢဝ်းယၢမ်း 4 မူင်း တေႃႇထိုင် 6 မူင်း ၼႂ်းပၢင်ၵျၢင်ႉတိုဝ်းၵမ်တြႃး ၼတ်ႉတဝိပတ်ႉသၼႃႇၵမ်ႇမထၢၼ်း ထမ်ႈပွင်ႇ ပွၵ်ႈၵမ်းထူၼ်ႈၼိုင်ႈ ဝၢၼ်ႈၼႃးယိူင်း ၵိုင်ႇၼႃးသၢၼ် ၸႄႈဝဵင်းသီႇသႅင်ႇ ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်းၼႆႉ ၼႆႉၵေႃႈ ႁဝ်းတေလႆႈမႃးသပ်းလႅင်း လၢႆးၵျၢင်ႉတိုဝ်းၵမ် ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉၼႆ။ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵူတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ် တၢင်ႇဝႆႉၼိူဝ်တၵ်း ပေႃးယဝ်ႉ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယႅၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်လႂ် တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း၊ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ၊ ၶဝ်ႈၵိူတ်ႇ ဢွၵ်ႇတၢႆ ၶဝ်ႈပဵၼ် ဢွၵ်ႇလူႉ ပွင်းၵိူတ်ႇ ဝႅပ်ႇတၢႆၼႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွင်ႈမွၵ်ႇဝႆႉလၢႆၵူၺ်း၊ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ။ ဢၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိူဝ်းတေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်ႈငမ်းလႆႈၼႆႉ ဢမ်ႇၶႂ်ႈၶဝ်ႈၵေႃႈၶဝ်ႈယူႇ၊ ဢမ်ႇၶႂ်ႈဢွၵ်ႇၵေႃႈဢွၵ်ႇယူႇ၊ ဢမ်ႇၶႂ်ႈပွင်းၵေႃႈပွင်း၊ ဢမ်ႇၶႂ်ႈဝႅပ်ႇၼႆၵေႃႈဝႅပ်ႇယူႇ။ တီႈတႄႉမၼ်းၼႆၵေႃႈ ၶႂ်ႈႁဝ်းဢၼ်ပွင်ႇၸႅင်ႈလႅင်းသႂ်ဝႃႈ တင်ႈတႄႇၸိူဝ်းတေႃႇပၢႆတိၼ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်း၊ မၼ်းပဵၼ်ဢၼတ်ႉတ။ ယူႇယူႇ ၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းၺိတ်းယူႇယၢပ်ႇ ၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ တၢင်းလင်ပူၼ်ႉမႃးၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတၢႆ၊ တၢင်းၼႃႈၼၼ်ႉၼႆၵေႃႈ မိူၼ်ၼင်ႇၵူၼ်းၼွၼ်းလပ်း၊ ဢမ်ႇဝူၼ်ႉသင်လႃးလႃးၼၼ်ႉၼႆ မိူၼ်ၼင်ႇၵူၼ်းတႃမွတ်ႇ။ တီႈမၼ်းၽူင်ႉပိဝ် ၵႃႈဝႃႈၵႃႈပဵၼ်ၼၼ်ႉၼႆ ယွၼ်ႉပိူဝ်ႈသင်၊ ယွၼ်ႉပိူဝ်ႈဝႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်းၼင်ႇၵဝ်ႇ၊ မၼ်းပဵၼ်ဢၼတ်ႉတ။ သၢမ်မႃး မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉ လီၵေႃႈလီလူႇလူႇ ၸႃႉလူႇလူႇ။ ထမ်ႇမတႃႇၶွင်လုၵ်ႈလေႃးၵၼၼ်ႉ မၼ်းၸိူဝ်းၵၼ်ပျေႃႇမူၼ်ႈသိူဝ်း မၼ်းသမ်ႉၵူဝ်တုၵ်ႉၶ မိူၼ်ၼင်ႇၼမ်ႉၼႆႉ လႆလွင်ႈၸွမ်းၼမ်ႉ။ ဢၼ်ၼၼ်ႉ ထမ်ႇမတႃႇၶွင်လုၵ်ႈလေႃးၵၼၼ်ႉၼႆႉ တုၵ်ႉၶမၼ်းပေႃႇမႃးၼႆၵေႃႈ ယႃႇပေၵူဝ်၊ သုၶပေႃႇမႃးၼႆၵေႃႈ ယႃႇပေၼႅတ်ႈၸူမ်း၊ ဢုပဵၵ်ႉၶႃႇပေႃႇမႃးၼႆၵေႃႈ ယႃႇပေၶၢၼ်ႉ။ ၸင်ႇဝႃႈ မႃးလွၵ်းလႆႈလၢႆးလႆႈ မၼ်းလဵၼ်ႈယူႇတီႈလႂ်၊ လဵၼ်ႈယူႇတီႈတူဝ်ႁႃႉသင် တီႈၸႂ်ႁႃႉသင် တီႈၸဵပ်းၼၼ်ႉႁႃႉသင်ၼႆၵေႃႈ ႁႂ်ႈႁဝ်းသုၼ်ႇမေႃၽႃႈဝၢင်း ၵႂႃႇၵူႈၽၢႆႇၵူႈပၢႆး။ ၼႆႉပွင်ႇဝႃႈ ႁဝ်းၽိုၵ်းတႃႇတေၸုၼ်ႉ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ၊ ၽိုၵ်းတႃႇတေၸုၼ်ႉ ၶၼ်ႇထႃႇႁႃႈပိူင် ဢၼ်မၼ်းပဵၼ်ႁိူၼ်း ယၢင်ႈသၢင်ႈပွင်ႁဝ်းမႃး ၼႂ်းၶၢဝ်းတၢင်းသင်ႇသရႃႇ လႄႈ ႁဝ်းတေၵွႆပႅတ်ႈ ႁိူၼ်းလူင်ၶၼ်ႇထႃႇၼႆႉ ၵေႃႈႁႃလွၵ်းလၢႆး ၵူႈၸိူဝ်ႉၵူႈလွင်ႈ မိူၼ်ႁဝ်းၽိုၵ်း ၵျၢင်ႉတိုဝ်းၵမ်တြႃးၼၼ်ႉၵေႃႈ ပေႃးၼင်ႈၵႂႃႇယဝ်ႉၼႆ မၼ်းတေမႃးလဵၼ်ႈလဵဝ် တင်ႈတႄႇႁူဝ်ထိုင်တိၼ်ၼၼ်ႉၼႃႇ။ ၼႆႉၵေႃႈ ႁႂ်ႈႁဝ်းပေႃးႁတ်းၸုၼ်ႉၽႃႈဝၢင်းလႆႈ။ ပေႃးမၼ်းမႃးတီႈၸႂ်ၼႆၵေႃႈ ႁႂ်ႈႁဝ်းႁတ်းၸုၼ်ႉၽႃႈဝၢင်းလႆႈတီႈၸႂ်။ မႃးတီႈၸဵပ်းၼႆၵေႃႈ ႁတ်းၸုၼ်ႉၽႃႈဝၢင်းလႆႈတီႈၸဵပ်း။ မၼ်းၵႂႃႇတွင်းဝႆႉတီႈၵဝ်ႇတီႈၼိုင်ႈတီႈလဵဝ်ၼၼ်ႉလႄႈသင် ၼၼ်ႉႁွင်ႉဝႃႈသၺ်ႇၺႃႇ။ ၼၼ်ႉၵေႃႈ ၼႂ်းရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရ ၶၼ်ႇထႃႇႁႃႈပိူင်ၼၼ်ႉ ပေႃးၸႅၵ်ႇၽႄမီးႁႃႈၼၼ်ႉၼႃႇ။ ၼႂ်းရူႇပၶၼ်ႇထႃႇ တင်ႈတႄႇသီႇၶူဝ်တေႃႇပၢႆတိၼ် တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး ၵမ်းၸဵပ်းႁူဝ် ၵမ်းၸဵပ်းဢႅဝ် ၵမ်းၸဵပ်းတူဝ် ၵမ်းၸဵပ်းတွင်ႉ ၵမ်းၸဵပ်းၶႃ မီးယူႇႁႃႈ ႁူဝ် ၶႃ မိုဝ်း တူဝ် ဢႅဝ် ၵူၼ်ႈ ဢၼ်ဝႃႈၼၼ်ႉ။ ပေႃးမၼ်းမီး မၼ်းလူဝ်ႇၸဵပ်း၊ ႁဝ်းလူဝ်ႇသင်ႇမၼ်းလႆႈ တီႈတႄႉမၼ်းပဵၼ်ယုၵ်ႈ။ ပေႃးတေမႃးတူၺ်းၼႆ ၸဵပ်းၼႆႉ ဢမ်ႇၸႂ်ႈဝႃႈ မၼ်းတေမီးပဵၼ်ၶိုပ်ႈ ပဵၼ်သွၵ်ႇ ပဵၼ်ဝႃး ပဵၼ်လၵ်း၊ မၼ်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇယူႇတိၵ်းတိၵ်း ၼႆႁွင်ႉဝႃႈ သၼ်ႇတတိ။ မၼ်းယူႇတီႈၵဝ်ႇတီႈလဵဝ် တေႃႈၼႆႉႁွင်ႉပဵၼ်ယုၵ်ႈထၢတ်ႈၼၼ်ႉၼႃႇ ႁွင်ႉဝႃႈ ရူႇပၶၼ်ႇထႃႇ။ ၵေႃႈၼႆ ဢၼ်ၵႂႃႇႁူႉ ဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ ဢၼ်ႁၼ်ၵေႃႈပဵၼ်ဢၼ်ႁၼ် ဢၼ်ႁၼ်ၼႆႉပဵၼ်ယုၵ်ႈ ၵူၺ်းၵႃႈဢမ်ႇပႆႇႁူႉ ဢၼ်ႁူႉသမ်ႉပဵၼ်ဝိၺ်ႇၺၢၼ်ႇ ဝိၺ်ႇၺၢၼ်ႇၼၶၼ်ႇထႃႇ။ ၼႂ်းဝိၺ်ႇၺၢၼ်ႇၼၶၼ်ႇထႃႇၼၼ်ႉ ႁူႉၸဵပ်း ႁူႉသႅပ်ႇ ႁူႉမႆႈ ႁူႉၵႅၼ်ႇ ႁူႉတူင်ႉ ႁူႉတွတ်ႇ ႁူႉၼဵတ်း ႁူႉသၢၼ်ႈ ႁူႉသၼ်ႇ ႁူႉဝႆ ႁူႉၼၵ်း ႁူႉၶႅင် ႁူႉမႆႈ ႁူႉၵတ်း ႁူႉၸူႉတုမ် ၸပ်းယၢႆႈ ၸိူဝ်းၼႆႉ။ ဢၼ်ၵႂႃႇႁူႉၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ် တႆႇ မႆႈ ၵတ်း ဢွၼ်ႇ ၶႅင် ၸူႉတုမ် ၸပ်းယၢႆႈ ၸိုမ်းယၢပ်ႇ ပဵၼ်လူႉၼႆႉ ႁွင်ႉဝႃႈပဵၼ်ဝိၺ်ႇၺၢၼ်ႇၼၶၼ်ႇထႃႇ။ ဢၼ်ၵႂႃႇႁပ်ႉဢဝ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ် တႆႇ မႆႈ ၵတ်း ဢွၼ်ႇ ၶႅင် ၸူႉတုမ် ၸပ်းယၢႆႈ ၸိုမ်းယၢပ်ႇ ပဵၼ်လူႉၼၼ်ႉ ပဵၼ်ဝေႇတၼႃႇၼၶၼ်ႇထႃႇ။ ဢၼ်တွင်းၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ် တႆႇ မႆႈ ၵတ်း ဢွၼ်ႇ ၶႅင် ၸူႉတုမ် ၸပ်းယၢႆႈ ၸိုမ်းယၢပ်ႇ ပဵၼ်လူႉၼၼ်ႉ ပဵၼ်သၺ်ႇၺႃႇၼၶၼ်ႇထႃႇ။ ဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ် တႆႇ ၸဵပ်းၵေႃႈႁူႉၸဵပ်း သႅပ်ႇၵေႃႈႁူႉသႅပ်ႇ ၸိူဝ်းၼၼ်ႉ ဢၼ်ႁူႉၸဵပ်းႁူႉသႅပ်ႇ ၵမ်ႉႁၼ်ၸဵပ်း ၵမ်ႉႁၼ်ၵႅၼ်ႇ ၵမ်ႉႁၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ် တႆႇ မႆႈ ၵတ်း ဢွၼ်ႇ ၶႅင် ၸူႉတုမ် ၸပ်းယၢႆႈ ၸိုမ်းယၢပ်ႇ ပဵၼ်လူႉ ဢၼ်လႂ်သဵၼ်ႈဢၼ်မၼ်းပေႃႇမႃးၼႆႉၵေႃႈ ႁၼ်ၸွမ်းၵူႈဢၼ်ၵူႈဢၼ် ၼႆႁွင်ႉဝႃႈ သင်ႇၶႃႇရၼၶၼ်ႇထႃႇ။ မၼ်းတိုၼ်းပဵၼ်ၶၼ်ႇထႃႇႁႃႈပိူင်ဢႃႈ။ ပေႃးမႃးၸႅၵ်ႇၽႄ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရ ၼႂ်းၶၼ်ႇထႃႇႁႃႈပိူင်ႁႃႈပႃး ၸင်ႇဝႃႈ ၵႃႈၸူဝ်ႈတီႈၽၢၼ်ႇ ၼႂ်းတူဝ်လႆႈၼၼ်ႉၼႆၵေႃႈ မၢင်ပွၵ်ႈၼႆႉ မၼ်းႁၢဝ်ႈႁႅင်းၼႃႇ မၼ်းၸဵပ်းတီႈတူဝ်ၼၼ်ႉ ႁဝ်းလူဝ်ႇႁတ်းၸုၼ်ႉတူဝ်ၼၼ်ႉၼႆႉ မၼ်းၵေႃႈမီးတီႈၼၼ်ႈၼႃႇ တြႃးၼၼ်ႉ မၼ်းတေတိုဝ်ႉၸၼ်ဝေႇတၼႃႇ မၼ်းတေတိုဝ်ႉၸၼ်ဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရ မႃးၸူးတီႈၼၼ်ႈ ႁဝ်းၵေႃႈလူဝ်ႇႁတ်း ပေႃးမၼ်းၸဵပ်းမၼ်းၵႅၼ်ႇမႃးတီႈ ဢၼ်မၼ်းပဵၼ်ယူႇ ဢၼ်ႁဝ်းဝႃႈပဵၼ်ၽႃႇတိၼ်ၼႆႉ ပဵၼ်ၶႃၼႆႉ ၸိူင်ႉၼႆ ပွင်ႇဝႃႈမၼ်းတိုတ်ႉမႃးတီႈၼၼ်ႈ ႁဝ်းလူဝ်ႇႁတ်းၸုၼ်ႉတီႈၼၼ်ႈၼႆ။ ၵေႃႈၼႆ သွင်မႃးၼႆႉ ယူႇယူႇမၼ်းမႃး တင်းပိုၵ်းတင်းမူတ်းတင်းသဵင်ႈ ၸႂ်ပေႃးၶႂ်ႈပုတ်းၶႂ်ႈၶၢတ်ႇ ပေႃးၶႂ်ႈတၢႆပဵၼ်ၵမ်းပဵၼ်ၵမ်း ပိူၼ်ႈႁွင်ႉဝႃႈ ၸႂ်တၢႆပေႃးၶႂ်ႈၵိူတ်ႇ ဢၼ်ဝႃႈၼၼ်ႉ မၼ်းမႃးတီႈၸႂ်ၼၼ်ႉ ယႃႇပေၵူဝ်တၢႆ။ တြႃးမၼ်းမႃးပျႃးတီႈၸႂ်ၼၼ်ႉ လူဝ်ႇလႆႈႁတ်းၸုၼ်ႉ ၸႂ်ဢွၼ်ႁူဝ်ၼၼ်ႉ လွင်ႈရုပ်ႈဝိၺ်ႇၺၢၼ်ႇ လွင်ႈရုပ်ႈ လွင်ႈဝေႇတၼႃႇ လွင်ႈသၺ်ႇၺႃႇ သင်ႇၶႃႇရၼၼ်ႉ မၼ်းတိုတ်ႉမႃးတီႈၸႂ်သဵင်ႈဢႃႈ။ ႁဝ်းၵေႃႈလူဝ်ႇဝၢင်းႁႂ်ႈလႆႈပဵၼ်ၵူၺ်း ပေႃးမႃးတီႈၸႂ်ၵေႃႈ ၵေႃႈၼႂ်းဝေႇတၼႃႇ ဢၼ်ႁပ်ႉၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႈၼၼ်ႉ ႁပ်ႉဢမ်ႇႁပ်ႉၵေႃႈ မၼ်းတိုၼ်းမႃးယဝ်ႉၼႃႇၼေႃႈ။ ဢမ်ႇႁပ်ႉၵေႃႈ ၵႃႈလႆႈလႆႈႁပ်ႉဢႃႈ။ ဢၼ်ႁွင်ႉႁပ်ႉၸဵပ်း ႁွင်ႉႁပ်ႉသႅပ်ႇ ႁွင်ႉႁပ်ႉမႆႈ ၸိူဝ်းၼၼ်ႉ ဝိၼ်ႇတၢင်းဢွၵ်ႇတၢင်းတူၵ်း ဝိၼ်ႇတၢင်းႁွင်ႇတၢင်းၸၢၼ်း လိူဝ်သေၸဵပ်းၼႆႉ ဢမ်ႇမီးဢၼ်လႂ်ဢႃႈ။ ၸဵပ်းၵႂႃႇတင်းသဵင်ႈ ၸႂ်ၵေႃႈမီးတီႈလႂ်ၵေႃႈဢမ်ႇႁူႉ တူဝ်ၵေႃႈမီးတီႈလႂ်ၵေႃႈဢမ်ႇႁူႉ လိူဝ်သေၸဵပ်းၵေႃႈ မၼ်းမႃးဢဝ်တိၵ်းတိၵ်းၼၼ်ႉ။ ဢၼ်ၼၼ်ႉပဵၼ်ဝေႇတၼႃႇ ၼၶၼ်ႇထႃႇ။ ပွင်ႇဝႃႈ တြႃးမၼ်းမႃးတီႈၸဵပ်းဢႃႈ။ လွင်ႈသၺ်ႇၺႃႇ သင်ႇၶႃႇရ ရုပ်ႈဝိၺ်ႇၺၢၼ်ႇၼၼ်ႉ မၼ်းတိုတ်ႉမႃးတီႈၼၼ်ႈၼႃႇ။ ႁဝ်းၵေႃႈလူဝ်ႇၽႃႇဝၢင်းတီႈၼၼ်ႈၼႃႇ ၽႃႇဝၢင်းတီႈၸဵပ်းၼၼ်ႉၼႃႇ။ ၸင်ႇဝႃႈ ဢၼ်လႂ်မၼ်းပဵၼ်တြႃးၼႆႉ မၼ်းဢမ်ႇမီးဢႃႈ ႁဝ်းလူဝ်ႇႁတ်းၵူၺ်း။ ၵေႃႈၼႂ်းသၺ်ႇၺႃႇၼၶၼ်ႇထႃႇၼၼ်ႉလူးၼႆႉ ပေႃးႁဝ်းမႃးၼင်ႈမိူဝ်ႈလႂ်ၼႆႉ ပေႃးထိုင်ၶိင်ႇထိုင်ၶၢဝ်းထိုင်ယၢမ်းမၼ်းမႃးၼႆႉ မၼ်းၵေႃႈၸဵပ်းတီႈၵဝ်ႇဢႃႈ။ မၢင်ၵေႃႉၵေႃႈၸဵပ်းတီႈၵူၼ်ႈၶဵတ်ႇ မၢင်ၵေႃႉၸဵပ်းတီႈၽႃႇတိၼ် မၢင်ၵေႃႉၸဵပ်းတီႈမၢၵ်ႇၵဝ်ႈ ၸိူင်ႉၼႆ မၢင်ၵေႃႉၸဵပ်းတီႈငဝ်းၶႃ ၸိူင်ႉၼႆၼႆႉ။ ပေႃးမၼ်းမႃးၼင်ႈမိူဝ်ႈလႂ်ၵေႃႈ မိူၼ်ၼင်ႇပေႃႇတီႈၼၼ်ႈတိၵ်းတိၵ်းၼၼ်ႉၼႃႇ။ ၼၼ်ႉၼႃႇ သၺ်ႇၺႃႇၼၶၼ်ႇထႃႇၼၼ်ႉ ပွင်ႇဝႃႈ တြႃးမၼ်းမႃးတီႈသၺ်ႇၺႃႇတူဝ်ၼၼ်ႉၼႃႇ မႃးတီႈႁိူၼ်းၶွင်သၺ်ႇၺႃႇၼၼ်ႉၼႃႇ သၺ်ႇၺႃႇၼၶၼ်ႇ ပွင်ႇဝႃႈႁိူၼ်းၼႆႉ ႁိူၼ်းၶွင်သၺ်ႇၺႃႇ။ ၵေႃႈၼႂ်းသင်ႇၶႃႇရၼၶၼ်ႇထႃႇၼႆႉ ပေႃးတူၺ်းၵႂႃႇ ၸဵပ်း ၵႅၼ်ႇ တူင်ႉ ပေႃးတူၺ်းလီလီၵေႃႈႁၼ်ယူႇ ဢၼ်ၸဵပ်း ဢၼ်ၵႅၼ်ႇ ဢၼ်တူင်ႉ မၢင်ပွၵ်ႈတူၺ်းဢမ်ႇတၼ်း မၢင်ပွၵ်ႈဝူၼ်ႉဢမ်ႇတၼ်းမၼ်း ၵူၺ်းၵႃႈႁၼ်ယူႇ တီႈဝႃႈ မီးဢၼ်လဵဝ်ၵေႃႈ သမ်ႉဢမ်ႇၸႂ်ႈ၊ ၵမ်းၵေႃႈၸဵပ်း ၵမ်းၵေႃႈၵႅၼ်ႇ ၵမ်းၵေႃႈသႅပ်ႇ ၵမ်းၵေႃႈမႆႈ ၵမ်းၵေႃႈၵတ်း ၵမ်းၵေႃႈၼၢဝ်၊ မၼ်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ ၼႆႉပဵၼ်သင်ႇၶႃႇရၼၵ်ႉၶၼ်ႇထႃႇ။ ပွင်ႇဝႃႈ တြႃးၼႆႉ မၼ်းမႃးတီႈသင်ႇၶႃႇရတူဝ်ၼၼ်ႉ။ ပေႃးႁၼ်သင်ႇၶႃႇရလီလီယဝ်ႉၼႆ လွင်ႈရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇ မၼ်းမႃးၸူးတီႈသင်ႇၶႃႇရတူဝ်ၼၼ်ႉ။ ႁဝ်းၵေႃႈလူဝ်ႇဢဝ်တီႈတြႃး တီႈဢၼ်မၼ်းပဵၼ်သင်ႇၶႃႇရတူဝ်ၼၼ်ႉ လႄႈၵေႃႈ ဝၢင်းပဵၼ်ဢၼတ်ႉတလႆႈ။ ရူႇပၶၼ်ႇထႃႇ ဢၼိၸ်ႉၸႃႇ၊ ရူႇပၶၼ်ႇထႃႇ တုၵ်ႉၶႃႇ၊ ရူႇပၶၼ်ႇထႃႇ ဢၼတ်ႉတႃႇ၊ ဝိၺ်ႇၺႃႇၼၶၼ်ႇထႃႇ ဢၼိၸ်ႉၸႃႇ၊ ဝိၺ်ႇၺႃႇၼၶၼ်ႇထႃႇ တုၵ်ႉၶႃႇ၊ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ ဝေႇတၼႃႇၼၶၼ်ႇထႃႇ ဢၼိၸ်ႉၸႃႇ၊ ဝေႇတၼႃႇၼၶၼ်ႇထႃႇ တုၵ်ႉၶႃႇ၊ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ၊ သၺ်ႇၺႃႇၼၶၼ်ႇထႃႇ ဢၼိၸ်ႉၸႃႇ၊ သၺ်ႇၺႃႇၼၶၼ်ႇထႃႇ တုၵ်ႉၶႃႇ၊ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ သင်ႇၶႃႇရၼၶၼ်ႇထႃႇ ဢၼိၸ်ႉၸႃႇ၊ သင်ႇၶႃႇရၼၶၼ်ႇထႃႇ တုၵ်ႉၶႃႇ၊ သင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇ။ ပွင်ႇဝႃႈ သင်ႇၶႃႇရ တင်းပိုၵ်းတင်းမူတ်းတင်းသဵင်ႈၼႆႉ မၼ်းလႅၵ်ႈလၢႆႈၶၢႆႉယူႇတိၵ်းတိၵ်း။ ဢမ်ႇၸႂ်ႈဝႃႈ မၼ်းတေမီးပဵၼ်ၶိုပ်ႈပဵၼ်သွၵ်ႇ ပဵၼ်ဝႃးပဵၼ်လၵ်း ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ႁၼ်ၸဵပ်း ၵႅၼ်ႇတူင်ႉတွတ်ႇ။ မၼ်းဢမ်ႇၸႂ်ႈတေမီးပဵၼ်ၶိုပ်ႈပဵၼ်သွၵ်ႇ ပဵၼ်ဝႃးပဵၼ်လၵ်း။ ဢၼ်ႁူႉၸဵပ်း ၵႅၼ်ႇတူင်ႉတွတ်ႇ ၼႂ်းသၼ်ႇၼၼ်ႉၵေႃႈ ဢမ်ႇၸႂ်ႈဝႃႈတေမီးပဵၼ်ၶိုပ်ႈပဵၼ်ဝႃး ပဵၼ်သွၵ်ႇပဵၼ်လၵ်း။ ဢၼ်ႁပ်ႉဢဝ်ၸဵပ်း ၵႅၼ်ႇတူင်ႉတွတ်ႇ ၼႂ်းသၼ်ႇၼၼ်ႉၼႆၵေႃႈ ဢမ်ႇၸႂ်ႈဝႃႈတေမီးပဵၼ်ၶိုပ်ႈပဵၼ်သွၵ်ႇ ပဵၼ်ဝႃးပဵၼ်လၵ်း။ ဢၼ်တွင်းၸဵပ်း ၵႅၼ်ႇတူင်ႉတွတ်ႇ ၼႂ်းသၼ်ႇၼၼ်ႉၼႆၵေႃႈ ဢမ်ႇၸႂ်ႈဝႃႈတေမီးပဵၼ်ၶိုပ်ႈပဵၼ်သွၵ်ႇ ပဵၼ်ဝႃးပဵၼ်လၵ်း။ ဢၼ်တီႈသၽႃႇဝ ၸဵပ်း ၵႅၼ်ႇတူင်ႉတွတ်ႇ ၼႂ်းသၼ်ႇၼႆႉ လႅၵ်ႈလၢႆႈၶၢႆႉၵႂႃႇယူႇၼၼ်ႉၼႆၵေႃႈ သင်ႇၶႃႇရတူဝ်ၼၼ်ႉၵေႃႈ ဢမ်ႇၸႂ်ႈဝႃႈတေမီးပဵၼ်ၶိုပ်ႈပဵၼ်သွၵ်ႇ ပဵၼ်ဝႃးပဵၼ်လၵ်း။ မၼ်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ။ ဢၼ်ႁၼ်ယူႇ ဢၼ်ႁူႉယူႇၵေႃႈ မီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ။ ဢၼ်ႁပ်ႉဢဝ်ၼၼ်ႉၼႆၵေႃႈ မီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ။ ဢၼ်တွင်းဢဝ်ၼၼ်ႉၼႆၵေႃႈ မီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ။ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈၼၼ်ႉၼႆၵေႃႈ မီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ။ ၸင်ႇဝႃႈ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရၼႆႉ ပဵၼ်ဢၼိၸ်ႉၸ ဢမ်ႇမၼ်ႈၵိုမ်း။ ယွၼ်ႉပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်းၼႆလႄႈ ရူႇပၶၼ်ႇထႃႇ တုၵ်ႉၶႃႇ၊ ဝိၺ်ႇၺႃႇၼၶၼ်ႇထႃႇ တုၵ်ႉၶႃႇ၊ ဝေႇတၼႃႇၼၶၼ်ႇထႃႇ တုၵ်ႉၶႃႇ၊ သၺ်ႇၺႃႇၼၶၼ်ႇထႃႇ တုၵ်ႉၶႃႇ၊ သင်ႇၶႃႇရၼၶၼ်ႇထႃႇ တုၵ်ႉၶႃႇ။ ယွၼ်ႉပိူဝ်ႈၼၼ် ဢၼ်မၼ်းႁၼ်ရုပ်ႈယူႇမိူဝ်ႈလဵဝ်ၼႆႉ ဢၼ်ႁၼ်ၸဵပ်းႁၼ်သႅပ်ႇၼၼ်ႉ ပဵၼ်တုၵ်ႉၶ၊ ဢၼ်ႁူႉၸဵပ်းၵႅၼ်ႇတူင်ႉတွတ်ႇၼၼ်ႉ ပဵၼ်တုၵ်ႉၶ၊ ဢၼ်ႁပ်ႉဢဝ်ၸဵပ်းၵႅၼ်ႇတူင်ႉတွတ်ႇၼႂ်းသၼ်ႇၼႆႉ ပဵၼ်တုၵ်ႉၶသဵတ်ႈၸႃႇ၊ ဢၼ်ႁပ်ႉဢဝ်ၸဵပ်းၵႅၼ်ႇတူင်ႉတွတ်ႇၼႂ်းသၼ်ႇ ပဵၼ်တုၵ်ႉၶ၊ ဢၼ်တွင်းဢၼ်ၸဵပ်းၵႅၼ်ႇတူင်ႉတွတ်ႇၼႂ်းသၼ်ႇ ပဵၼ်တုၵ်ႉၶသဵတ်ႈၸႃႇ၊ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႂ်းသၼ်ႇ ဢၼ်ၼိုင်ႈယဝ်ႉဢၼ်ၼိုင်ႈ ပိၼ်ႇပုၼ်ႇလႅၵ်ႈလၢႆႈၶၢႆႉၵႂႃႇၼၼ်ႉၵေႃႈ ပဵၼ်တုၵ်ႉၶ။ ၸင်ႇဝႃႈ ရုပ်ႈ ပဵၼ်တုၵ်ႉၶ၊ ဝိၺ်ႇၺၢၼ်ႇ ပဵၼ်တုၵ်ႉၶ၊ ဝေႇတၼႃႇ ပဵၼ်တုၵ်ႉၶ၊ သၺ်ႇၺႃႇ ပဵၼ်တုၵ်ႉၶ၊ သင်ႇၶႃႇရ ပဵၼ်တုၵ်ႉၶ။ ၶၼ်ႇထႃႇႁႃႈပိူင်ၼႆႉ မီးၵႃႈတုၵ်ႉၶၵူၺ်း တီႈမၼ်းၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈလူႉၵႂႃႇ။ ဢၼ်ႁၼ်ယူႇၵႂႃႇၼၼ်ႉ ဢုပ်ႉပိူင်ႇလႆႈ။ ရူႇပၶၼ်ႇထႃႇ ဢၼတ်ႉတႃႇ၊ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ၊ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ သင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇ။ သၽႃႇဝရုပ်ႈ တီႈမၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇယူႇၼၼ်ႉ ဢုပ်ႉပိူင်ႇလႆႈ ပဵၼ်ဢၼတ်ႉတႃႇ။ သၽႃႇဝၼၢမ်ႇဝိၺ်ႇၺၢၼ်ႇၼၼ်ႉ ၵႂႃႇႁူႉၸပ်းဢၼ်ၵဵၼ်းၵႅၼ်ႇတူင်ႉတွတ်ႇၼႂ်းသၼ်ႇၼႆႉၵေႃႈ ဢမ်ႇဢုပ်ႉပိူင်ႇလႆႈ ပဵၼ်ဢၼတ်ႉတ။ ဝေႇတၼႃႇ တီႈမၼ်းၵႂႃႇႁပ်ႉဢၼ်ၸဵပ်းၵႅၼ်ႇတူင်ႉတွတ်ႇၼႂ်းသၼ်ႇၼၼ်ႉၼႆၵေႃႈ ဢမ်ႇဢုပ်ႉပိူင်ႇလႆႈ ပဵၼ်ဢၼတ်ႉတ။ သၺ်ႇၺႃႇ တီႈမၼ်းတွင်းဢၼ်ၸဵပ်းၵႅၼ်ႇတူင်ႉတွတ်ႇၼႂ်းသၼ်ႇၼၼ်ႉၼႆၵေႃႈ ဢမ်ႇဢုပ်ႉပိူင်ႇလႆႈ ပဵၼ်ဢၼတ်ႉတ။ သင်ႇၶႃႇရ တီႈမၼ်းၵႂႃႇႁၼ်သၽေႃး တီႈဢၼ်ၸဵပ်းၵႅၼ်ႇတူင်ႉတွတ်ႇၼႂ်းသၼ်ႇ ဢၼ်ၼိုင်ႈဢၼ်ၼိုင်ႈ သိုပ်ႇသိုပ်ႇတၢမ်းတၢမ်းတၢမ်းၵၼ်မႃးၼၼ်ႉၼႆၵေႃႈ ဢမ်ႇၸၢင်ႈၵႂႃႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ၸင်ႇဝႃႈ ရူႇပၶၼ်ႇထႃႇ ဢၼတ်ႉတႃႇ၊ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ၊ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ သင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇ။ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ။ သင်ႇၶႃႇရ တင်းမူတ်းတင်းသဵင်ႈ ဢမ်ႇမၼ်ႈဢမ်ႇၵိုမ်း လႅၵ်ႈလၢႆႈၶၢႆႉၵႂႃႇယူႇတိၵ်းတိၵ်း ၵူႈမိုဝ်ႉၵူႈၶိင်ႇၵူႈၶၢဝ်းယၢမ်း ဢမ်ႇၵိုတ်းဢမ်ႇလိုဝ်ႈ ပၼ်ႇၵႂႃႇတိၵ်းတိၵ်း။ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ ယွၼ်ႉပိူဝ်ႈမၼ်းမီးလွင်ႈတၢင်း ၵိုတ်းလိုဝ်ႈသဝ်းလႄႈ မၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉတိၵ်းတိၵ်းလႄႈ ၸင်ႇဝႃႈပဵၼ်တုၵ်ႉၶ။ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ ၵွပ်ႈပိူဝ်ႈၶၼ်ႇ သင်ႇၶႃႇရ တင်းမူတ်းတင်းသဵင်ႈၼႆႉ ဢမ်ႇၸၢင်ႈၵႂႃႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ။ မၼ်းၵိူတ်ႇၶိုၼ်ႈတင်ႈယူႇၵေႃႈ လူႉၵႂႃႇ၊ ၵိူတ်ႇၶိုၼ်ႈတင်ႈယူႇၵေႃႈ လူႉၵႂႃႇ၊ မၼ်းပဵၼ်သၽႃႇဝၶွင်ဢၼတ်ႉတ။ သပ်ႉပေႇ ထမ်ႇမႃႇ ဢၼတ်ႉတႃႇ၊ ထမ်းတင်းမူတ်းတင်းသဵင်ႈၼၼ်ႉ ပဵၼ်ဢၼတ်ႉတ။ ၼႆႉ တီႈၵႂႃႇတီႈမႃးၶွင်လွင်ႈတၢင်းတီႈပဵၼ်ဢၼတ်ႉတၼၼ်ႉၼႆႉၵေႃႈ ႁဝ်းဝူၼ်ႉဢၼ်လႂ် ၶဝ်ႈၸႂ်ဢၼ်လႂ် ပွင်ႇၸႅင်ႈလႅင်းၸႂ်ဢၼ်လႂ်ၵေႃႈ ဢဝ်ဢၼ်ၼၼ်ႉ ႁဵတ်းၵၢၼ်တြႃးၵႂႃႇ။ မၼ်းမႃးတီႈရုပ်ႈၶၼ်ႇထႃႇၵေႃႈ ႁဝ်းလူဝ်ႇႁတ်းၸုၼ်ႉ၊ မႃးတီႈတူဝ်ၼၼ်ႉၼႃႇ ႁဝ်းၵေႃႈလူဝ်ႇႁတ်းၸုၼ်ႉတူဝ်လႆႈ။ မႃးတီႈဝိၺ်ႇၺႃႇၼၶၼ်ႇထႃႇ မႃးတီႈၸႂ်ၼၼ်ႉၼႆႉၵေႃႈ ႁဝ်းလူဝ်ႇႁတ်းၸုၼ်ႉၸႂ်လႆႈ။ မႃးတီႈၸဵပ်းၼၼ်ႉၵေႃႈ ႁဝ်းလူဝ်ႇလႆႈႁတ်းၸုၼ်ႉၸဵပ်းၼၼ်ႉလႆႈ။ မၼ်းၵႂႃႇတွင်းဝႆႉတီႈၵဝ်ႇတီႈလဵဝ် တီႈမၼ်းပဵၼ်ယူႇၼၼ်ႉၼႆႉၵေႃႈ ႁဝ်းလူဝ်ႇႁတ်းႁတ်းလႆႈ ၸုၼ်ႉႁႂ်ႈမၼ်းလႆႈ။ တီႈဢၼ်သၽႃႇဝ တီႈဢၼ်မၼ်းလႅၵ်ႈလၢႆႈၶၢႆႉၵႂႃႇ ယုမ်ႇၵိုၼ်းလိုမ်းသဝ်းၼၼ်ႉၼႆႉၵေႃႈ ၼၼ်ႉၵေႃႈလူဝ်ႇလႆႈၸုၼ်ႉႁႂ်ႈလႆႈ။ ၼႆႉၵေႃႈ ဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်းၼႃႇ။ ဢၼ်ႁဝ်းႁၼ် ဢၼ်ႁဝ်းဝူၼ်ႉ ဢၼ်ႁဝ်းဝူၼ်ႉ ႁဝ်းႁၼ် ႁႂ်ႈပေႃးၽဵင်ႇပဵင်းၵၼ်ၵႂႃႇ၊ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶပေႃးသုတ်း၊ တတ်းတေႃႇထိုင်ဢတ်ႉတပေႃးတူၵ်း ပုတ်းၶၢတ်ႇၵႂႃႇ၊ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈ။